ႁိူၼ်းၶဝ်မၼ်းၸၢႆးဝႃႈႁိုဝ်ၼႆၶႃႈၼေႃႈ။ 他姓张，他姓张。 ၸိုဝ်ႈၶိူဝ်းႁိူၼ်းၶဝ်မၼ်းၸၢႆးဝႃႈ 张 ၼႆၶႃႈၼေႃႈ။ 他姓张。 ၵမ်းၼႆႉ သူမႃးတူၺ်းထႅင်ႈၶႃႈ။ 老师姓什么？老师姓什么？ ၸိုဝ်ႈၶိူဝ်းႁိူၼ်းၶူးသွၼ်ဝႃႈႁိုဝ်ၼႆၶႃႈၼေႃႈ။ 老师 ၶူးသွၼ် 姓 ၸိုဝ်ႈၶိူဝ်းႁိူၼ်း 什么 ပဵၼ်ဢီသင်ၼႆၶႃႈၼေႃႈ။ 老师姓陈，老师姓陈。 ၸိုဝ်ႈၶိူဝ်းႁိူၼ်းၶူးသွၼ်ဝႃႈ 陈 ၼႆၶႃႈ။ 老师 ၶူးသွၼ် 姓 ၵေႃႈ ၸိုဝ်ႈၶိူဝ်းႁိူၼ်း 陈 ႁွင်ႉဝႃႈ 陈 ၼႆၶႃႈၼေႃႈ။ 陈。 你哥哥叫什么名字？你哥哥 ဢူဝ်ႇၶေႇ ၸိုဝ်ႈၼႆႉမၼ်းၵေႃႈ ပဵၼ်သဵင်ဝႃႈၼႆၶႃႈၼေႃႈ။ သဵင်တႅမ်ႈမၼ်းၼႆႉ တတ်းဢွၵ်ႇပႅတ်ႈၶႃႈ။ 你哥哥叫什么名字？ ပီႈဢၢႆႈမႂ်း ၸိုဝ်ႈႁွင်ႉဝႃႈႁိုဝ်ၼႆၶႃႈ။ 你哥哥 ပီႈဢၢႆႈမႂ်း ပီႈၸၢႆးမႂ်း 叫 ႁွင်ႉ 什么 ဢီသင် 名字 ၸိုဝ်ႈၼႆၶႃႈၼေႃႈ။ တီႈဝၢင်းၶေႃႈၵႂၢမ်းမၼ်း တေပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ ပီႈၸၢႆးမႂ်း ႁွင်ႉသင်ၸိုဝ်ႈၼႆၶႃႈၼေႃႈ။ ၵႂၢမ်းတႆးသမ်ႉ ပီႈဢၢႆႈမႂ်း ၸိုဝ်ႈႁွင်ႉဝႃႈသင် ဢမ်ႇၼၼ်ၵေႃႈ ၸိုဝ်ႈႁွင်ႉဝႃႈႁိုဝ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၵၼ်မႃးတူၺ်းထႅင်ႈၶႃႈ။ 他叫王小华，他叫王小华。 ၸိုဝ်ႈမၼ်းၸၢႆး ႁွင်ႉဝႃႈ 王小华 ၼႆၶႃႈ။ ဢူဝ်ႇၶေႇ ၸိုဝ်ႈၼႆႉၵေႃႈ 他叫 ၸိုဝ်ႈမၼ်းၸၢႆးႁွင်ႉ မၼ်းၸၢႆးႁွင်ႉၼႆၶႃႈၼေႃႈ။ တီႈပွင်ႇသိုဝ်ႈသိုဝ်ႈမၼ်း 叫 ၼႆႉ ပွင်ႇဝႃႈႁွင်ႉၶႃႈၼေႃႈ။ 王小华 ၼႆႉ ဢူဝ်ႇၶေႇ 王 ၼႆႉပဵၼ် ၸိုဝ်ႈၶိူဝ်းႁိူၼ်းမၼ်းၶႃႈၼေႃႈ။ 小华 ၼႆႉပဵၼ်ၸိုဝ်ႈမၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇဝႃႈၼၼ်ၶႃႈၼေႃႈ ၸိုဝ်ႈၶိူဝ်းႁိူၼ်းမၼ်း တေယူႇဝႆႉတၢင်းၼႃႈမၼ်းၼႆၶႃႈ။ ၶဝ်ဢဝ်ဝႆႉတၢင်းၼႃႈမၼ်းၶႃႈၼေႃႈ။ ပေႃးပဵၼ်ထႆးၼႆႉ นามสกุล ၶဝ်ၼၼ်ႉ သမ်ႉဝႆႉၽၢႆႇလင်မၼ်းၶႃႈၼေႃႈ။ 他叫王小华 ၼႆႉ မၢႆထိုင်ဝႃႈ ၸိုဝ်ႈမၼ်းၸၢႆးႁွင်ႉဝႃႈ 王小华 ၼႆၶႃႈ။ တူဝ်တၢင်းၼႃႈၼၼ်ႉ တေပဵၼ် นามสกุล တေပဵၼ်ၸိုဝ်ႈၶိူဝ်းႁိူၼ်းၶဝ်ၶႃႈၼေႃႈ ၶႄႇၶဝ်ၼၼ်ႉၶႃႈ။ ၵမ်းၼႆႉ မႃးတူၺ်း မႃးတူၺ်းထႅင်ႈၶႃႈ။ 你姐姐叫什么名字？你姐姐叫什么名字？ ပီႈၼၢင်းမႂ်း ၸိုဝ်ႈႁွင်ႉဝႃႈႁိုဝ်ၼႆၶႃႈ။ 你姐姐 ပီႈၼၢင်း ပီႈသၢဝ် 叫 ႁွင်ႉ 什么名字 ဢီသင်ၸိုဝ်ႈၼႆၶႃႈၼေႃႈ။ ပီႈၼၢင်းမႂ်း ၸိုဝ်ႈႁွင်ႉဝႃႈႁိုဝ် ၼၼ်ႉယဝ်ႉၶႃႈ။ 她叫李小玲，她叫李小玲。 ၸိုဝ်ႈမၼ်းၼၢင်းႁွင်ႉဝႃႈ 李小玲 ၼႆၶႃႈ။ ဢူဝ်ႇၶေႇ ၸိုဝ်ႈၼႆႉၵေႃႈ 李 ၼႆႉၵေႃႈ ပဵၼ်ၸိုဝ်ႈၶိူဝ်းႁိူၼ်းမၼ်းၶႃႈၼေႃႈ ၸိုဝ်ႈ นามสกุล မၼ်း။ 小玲 ၼႆႉၵေႃႈ ပဵၼ်ၸိုဝ်ႈမၼ်းၶႃႈ။ 她叫李小玲 ၸိုဝ်ႈမၼ်းၼၢင်းႁွင်ႉဝႃႈ 李小玲 ၼႆၶႃႈ။ 你叫什么名字？你叫什么名字？ ၸိုဝ်ႈမႂ်းႁွင်ႉဝႃႈႁိုဝ်။ ၶေႃႈၵႂၢမ်းၸိူဝ်းၼႆႉတႄႉၵေႃႈ တိုၵ်ႉပဵၼ်ၶေႃႈၵႂၢမ်းငၢႆႈငၢႆႈၵူၺ်းၶႃႈၼေႃႈ။ ပႆႇပေႃးမီးလွင်ႈဢၼ်တေ သပ်းလႅင်းၼႄထွႆၵႂၢမ်းမၼ်း ၸိူင်ႉႁိုဝ်ၼမ်တႄႉတႄႉၶႃႈ။ ၵမ်းၼႆႉ ႁဝ်းသိုပ်ႇမႃးတူၺ်းထႅင်ႈၶႃႈ။ 我叫王小明，我叫王小明。 ၸိုဝ်ႈၵဝ်ႁွင်ႉဝႃႈ 王小明 ၼႆၶႃႈၼေႃႈ။ ဢူဝ်ႇၶေႇ ၸိုဝ်ႈၼႆႉၵေႃႈ ၸိုဝ်ႈၶိူဝ်းႁိူၼ်းမၼ်းဝႃႈ 王 ၼႆၶႃႈၼေႃႈ။ 王小明 ၼႆႉပဵၼ်ၸိုဝ်ႈမၼ်းၶႃႈ။ 我叫王小明。 ၸိုဝ်ႈၵဝ်ႁွင်ႉဝႃႈ 王小明 ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်းမႃးဢၢၼ်ႇၶေႃႈၵႂၢမ်း ၼႂ်းပပ်ႉႁဵၼ်းမၼ်းၼၼ်ႉၶႃႈ။ ဝၢႆးသေႁဝ်းႁဵၼ်းႁူႉၸၵ်း 拼音 လႄႈ တီႈပွင်ႇၵႂၢမ်းတႆးမၼ်းၵႂႃႇမူတ်းယဝ်ႉၼႆ ၶၵ်ႉတွၼ်ႈၵမ်းလိုၼ်းသုတ်းမၼ်းၼႆႉ ႁႂ်ႈလုၵ်ႈႁဵၼ်းႁဝ်းၶဝ် မႃးၽိုၵ်းဢၢၼ်ႇတီႈ ဢၼ်ပဵၼ်တူဝ်လိၵ်ႈၶႄႇမၼ်းၼႆႉ လၢႆလၢႆၶႃႈၼေႃႈ။ ပေႃးမေႃဢၢၼ်ႇမူတ်းယဝ်ႉ ၸင်ႇၵွႆႈသိုပ်ႇၶိုၼ်ႈထႅင်ႈတၢင်းၼႃႈၶႃႈ တွၼ်ႈၼႃႈၶႃႈၼေႃႈ။ ဢူဝ်ႇၶေႇ ၸိုဝ်ႈၼႆႉၵေႃႈ 学句子 ၼႆၶႃႈၼေႃႈ။ 学句子 ပွင်ႇဝႃႈ လဵပ်ႈႁဵၼ်းတူၼ်ႈထႅဝ်ၵႂၢမ်းမၼ်းၼႆၶႃႈၼေႃႈ။ ၸိူဝ်းၼႆႉပဵၼ်တူၼ်ႈထႅဝ်ၵႂၢမ်းၶႃႈၼေႃႈ ထႅဝ်ၵႂၢမ်းမၼ်းၶႃႈ။ ၸိူဝ်းၼႆႉ ထႅဝ်ၵႂၢမ်းၸိူဝ်းၼႆႉၵေႃႈ ပဵၼ်ဢၼ်ႁဝ်းႁဵၼ်းၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ ၶူးတေဢၢၼ်ႇၵႂႃႇၼႂ်းၼိုင်ႈၵမ်းၵူၺ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၵႆႈၼၼ်ႉ ႁဝ်းဢၢၼ်ႇၵႂႃႇလၢႆၵမ်းယဝ်ႉၶႃႈၼေႃႈ။ 你姓什么？ ၸိုဝ်ႈၶိူဝ်းႁိူၼ်းမႂ်းဝႃႈႁိုဝ်။ 我姓王。 ၸိုဝ်ႈၶိူဝ်းႁိူၼ်းၵဝ်ဝႃႈ 王。 他姓什么？ ၸိုဝ်ႈၶိူဝ်းႁိူၼ်းမၼ်းၸၢႆးႁွင်ႉသင်။ 他姓张。 ၸိုဝ်ႈၶိူဝ်းႁိူၼ်းမၼ်းၸၢႆးဝႃႈ 张。 老师姓什么？ ၸိုဝ်ႈၶိူဝ်းႁိူၼ်းၶူးသွၼ်ဝႃႈသင် ဝႃႈႁိုဝ်ၶႃႈၼေႃႈ။ ၵႂၢမ်းတႆးၼၼ်ႉၶႃႈ ဝႃႈႁိုဝ် ဝႃႈသင် ႁွင်ႉသင် ပဵၼ်ၶေႃႈလဵဝ်ၵၼ်မူတ်းယဝ်ႉၶႃႈၼေႃႈ။ 老师姓陈。老师姓陈。 ၸိုဝ်ႈၶိူဝ်းႁိူၼ်းၶူးသွၼ်ဝႃႈ 陈。 你哥哥叫什么名字？ ၸိုဝ်ႈပီႈၸၢႆးမႂ်းႁွင်ႉဝႃႈႁိုဝ် ႁွင်ႉဝႃႈသင်။ 他叫王小华。 ၸိုဝ်ႈမၼ်းၸၢႆးႁွင်ႉဝႃႈ 王小华。 你姐姐叫什么名字？ ပီႈသၢဝ် ပီႈၼၢင်းမႂ်း ၸိုဝ်ႈႁွင်ႉသင်။ 她叫李小玲。 ၸိုဝ်ႈမၼ်းၼၢင်းႁွင်ႉဝႃႈ 李小玲。 你叫什么名字？ ၸိုဝ်ႈမႂ်းႁွင်ႉသင်။ 我叫王小明。 ၸိုဝ်ႈၵဝ်ႁွင်ႉဝႃႈ 王小明。 ဢူဝ်ႇၶေႇ သိုဝ်ႈၼႆႉၵေႃႈ ႁႂ်ႈလုၵ်ႈႁဵၼ်းၶဝ် ၽိုၵ်းဢၢၼ်ႇ ၽိုၵ်းတွင်းၵၼ်ၵႂႃႇမူတ်းမူတ်းၶႃႈၼေႃႈ။ ယႃႇပေဝႆႉသေတူဝ်ၶႃႈ ဢၼ်ဢမ်ႇႁူႉဢမ်ႇမီးမၼ်းၶႃႈၼေႃႈ။ တင်းတီႈပွင်ႇမၼ်းလႄႈ တင်းသဵင်ဢွၵ်ႇမၼ်း ယဝ်ႉၵေႃႈ တင်းတူဝ်လိၵ်ႈၶႄႇမၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃး လဵပ်ႈႁဵၼ်းတီႈ 读课文 ၼႆၶႃႈၼေႃႈ။ 读课文 ၼႆႉ မၼ်းပွင်ႇဝႃႈ တွႆႇၶၢၼ်းလူဢၢၼ်ႇမၼ်းၶႃႈၼေႃႈ။ 读课文 ၼႆႉၶႃႈ မိူဝ်ႈၵႆႈတၢင်းၼိူဝ်ၼၼ်ႉ 学句子 ၼႆႉ လဵပ်ႈႁဵၼ်း တူၼ်ႈထႅဝ်ၵႂၢမ်းမၼ်း သိုဝ်ႈၼႆႉ သမ်ႉပဵၼ် 读课文 ၼႆႉ ပဵၼ်ၵၢၼ်ႁဵၼ်းတွၼ်ႈၶၢၼ်းလူဢၢၼ်ႇမၼ်းၶႃႈၼေႃႈ။ ႁႂ်ႈႁဝ်းလူတွၼ်ႈၶၢၼ်းလူဢၢၼ်ႇမၼ်းၶႃႈ။ သိုဝ်ႈၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ တိုၵ်ႉပဵၼ် ပပ်ႉလဵၵ်ႉၶႃႈၼေႃႈ။ တွၼ်ႈၶၢၼ်းလူဢၢၼ်ႇမၼ်းၵေႃႈ တေပွတ်းပွတ်း တေဢမ်ႇယၢဝ်းသင် ယဝ်ႉၵေႃႈ တေပဵၼ်ၶေႃႈၵႂၢမ်းဢၼ်ငၢႆႈငၢႆႈ ပွတ်းပွတ်း ၸိူဝ်းၼႆႉၵူၺ်းၶႃႈၼေႃႈ။ ၼႂ်းသုတ်းၼႆႉ ႁဝ်းမႃးလဵပ်ႈႁဵၼ်းတီႈဢၼ်ပႃးသဵင်ၽိၼ်းဢိၼ်းလႄႈ တီႈပွင်ႇၵႂၢမ်းတႆးမၼ်းၵွၼ်ႇၶႃႈ။ 你叫什么名字？ 我姓王，叫王小华。我弟弟叫王小明。 我妹妹叫王小丽。你叫什么名字？我姓王，叫王小华。 我弟弟叫王小明。我妹妹叫王小丽。 ၸိုဝ်ႈမႂ်းႁွင်ႉဝႃႈႁိုဝ်။ ၸိုဝ်ႈၶိူဝ်းႁိူၼ်းၵဝ်ဝႃႈ 王 ႁွင်ႉ 王小华။ ၼွင်ႉၸၢႆးၵဝ်ႁွင်ႉဝႃႈ 王小明။ ၼွင်ႉယိင်းၵဝ်ႁွင်ႉဝႃႈ 王小丽။ ဢူဝ်ႇၶေႇ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးဢၢၼ်ႇတီႈၼႃႈပပ်ႉႁဵၼ်းၼႆႉၶႃႈ။ 你叫什么名字？ ၸိုဝ်ႈမႂ်းႁွင်ႉဝႃႈႁိုဝ်။ 我姓王。 ၸိုဝ်ႈၶိူဝ်းႁိူၼ်းၵဝ်ဝႃႈ 王။ 叫王小华。 ႁွင်ႉဝႃႈ 王小华。 我弟弟叫王小明。 ၸိုဝ်ႈၼွင်ႉၸၢႆးၵဝ်ႁွင်ႉဝႃႈ 王小明。 我妹妹叫王小丽。 ၸိုဝ်ႈၼွင်ႉယိင်းၵဝ်ႁွင်ႉဝႃႈ 王小丽。 ဢူဝ်ႇၶေႇ 弟弟 ၵေႃႈၼွင်ႉၸၢႆး 妹妹 ၵေႃႈၼွင်ႉယိင်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးထႅင်ႈတၢင်းၼႃႈၶႃႈ။ ဢူဝ်ႇၶေႇ တၢင်းၼႃႈၼႆႉပဵၼ် ၵၢၼ်ႁဵၼ်း 生词 မၼ်းၶႃႈၼေႃႈ။ 生词 ထွႆႈၵႂၢမ်းမႂ်ႇမၼ်းၶႃႈၼေႃႈ။ ထွႆႈၵႂၢမ်းမႂ်ႇမၼ်း ဢၼ်ႁဝ်းႁႃထုၵ်ႇလီလႆႈႁဵၼ်းႁူႉတွင်းဝႆႉ ၼႂ်းတွၼ်ႈၼႆႉ မီးသင်လၢႆလၢႆၼႆ ၵမ်းၼႆႉ ႁဝ်းသိုပ်ႇမႃးႁဵၼ်းၸွမ်းၵၼ်ၶႃႈ။ 叫 叫 ႁွင်ႉ။ 什么 什么 သင် ဢမ်ႇၼၼ်ၵေႃႈ ဢီႈသင်။ 名字 名字 ၸိုဝ်ႈ။ 姓 姓 ၶိူဝ်းႁိူၼ်း นามสกุล ၼၼ်ႉၶႃႈၼေႃႈ ပေႃးပဵၼ်ၵႂၢမ်းထႆးၼၼ်ႉၶႃႈ။ 哥哥 哥哥 ပီႈဢၢႆႈ။ 姐姐 姐姐 ပီႈၼၢင်း။ 张 张 ဢူဝ်ႇၶေႇ ဢၼ်ၼႆႉပဵၼ်ၸိုဝ်ႈၶိူဝ်းႁိူၼ်းၶႃႈၼေႃႈ။ 陈 陈 ၼႆႉၵေႃႈ ၸိုဝ်ႈၶိူဝ်းႁိူၼ်းႁွင်ႉဝႃႈ 陈။ 王小明 ၵေႃႈ 王小明 ၸိုဝ်ႈၵူၼ်းၶႃႈၼေႃႈ။ 李小玲 李小玲 ဢူဝ်ႇၶေႇ ဢၼ်ၼႆႉပဵၼ် 李小玲 ၶႃႈၼေႃႈ။ ၼႆႉၵေႃႈ ၼႆႉသင်ၵေႃႈ ဢၼ်ၼႆႉၵူတႅမ်ႈၽိတ်းၶႃႈၼႆႉ။ ဢူဝ်ႇၶေႇ 李小玲။ 王小丽 王小丽 ဢၼ်ၼႆႉၵေႃႈ ပဵၼ်ၸိုဝ်ႈၵူၼ်းၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ 李小玲 ၵေႃႈ 李 ၵေႃႈပဵၼ်ၸိုဝ်ႈၶိူဝ်းႁိူၼ်းၶႃႈၼေႃႈ။ 小玲 ၵေႃႈပဵၼ်ၸိုဝ်ႈၵူၼ်းမၼ်းၶႃႈ 李小玲။ 王小丽 ၼႆႉၵေႃႈ 王 ပဵၼ်ၸိုဝ်ႈၶိူဝ်းႁိူၼ်းမၼ်းၶႃႈၼေႃႈ။ 小丽 ၵေႃႈပဵၼ်ၸိုဝ်ႈမၼ်း ပိူၼ်ႈမႃးပွင်ႇၵၼ်ၵေႃႈ 王小丽 ၼႆၶႃႈ။ ဢူဝ်ႇၶေႇ ၸိူဝ်းၸိူဝ်းၼႆႉၵေႃႈ ပဵၼ်ၸိုဝ်ႈလႄႈ ၸိုဝ်ႈၶိူဝ်းႁိူၼ်း ၶႄႇၶဝ်ၶႃႈၼေႃႈ။ ဢူဝ်ႇၶေႇ တွၼ်ႈတႃႇ ထွႆႈၵႂၢမ်းမႃး 生词 မၼ်း ၸိူဝ်းၸိူဝ်းၼႆႉၵေႃႈ လုၵ်ႈႁဵၼ်းၶဝ် တွင်းဝႆႉၵႂႃႇ ၵူႈတူဝ် ၵူႈၶေႃႈ ၵူႈၵမ်းၶႃႈၼေႃႈ။ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးတူၺ်းထႅင်ႈတၢင်းၼႃႈၼႆႉၶႃႈ။ ဢၼ်ၼႆႉၵေႃႈပဵၼ် 请接到谁的同学回答老师的问题 ၼႆၶႃႈၼေႃႈ။ 请接到谁的同学回答老师的问题。 请接到谁的同学回答老师的问题。 လုၵ်ႈႁဵၼ်းၵေႃႉႁပ်ႉဢဝ်လႆႈလုၵ်ႈပွၼ်း မၢၵ်ႇၼင်ၼၼ်ႉ ၶႅၼ်းတေႃႈတွပ်ႇပၼ်ၶေႃႈထၢမ်ၶူးသွၼ် ၼႆၶႃႈၼေႃႈ။ ဢူဝ်ႇၶေႇ 你叫 ၸိုဝ်ႈမႂ်းႁွင်ႉဝႃႈ၊ 我叫 ၸိုဝ်ႈၵဝ်ႁွင်ႉဝႃႈ၊ ဢၼ်ၼႆႉၵေႃႈ ၸိုဝ်ႈၵဝ်ႁွင်ႉဝႃႈ ၼႆၶႃႈၼေႃႈ။ ဢူဝ်ႇၶေႇ တီႈတႄႉမၼ်း ၶူးၵေႃႈၸႅတ်ႈယဝ်ႉၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ မၼ်းယင်းတိုၵ်ႉတူဝ်ႁၢႆယူႇၶႃႈ မၢင်ၶေႃႈ မၢင်ၵမ်း မၢင်တူဝ်ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႂ်ၽိတ်း